ဢေႃႈ မႂ်ႇသုင်ၼႆၶႃႈၼေႃႈ။ မိူဝ်ႈၵႆႈ ၵူၼ်းပႆႇတၼ်းၼမ်တိူဝ်ႉၼႆၶႃႈၼေႃႈ။ မိူဝ်ႈၵႆႈ တေႃႈလဵဝ်ၼႆႉ ၼမ်မႃးၶႃႈ။ ၵူၼ်းပေႃးတေဢမ်ႇၶႂ်ႈၸၢင်ႈၶဝ်ႈၶႃႈၼေႃႈ။ မႃးႁဵတ်းပဵၼ်ပွႆး ပၢင်ပွႆးၵဵပ်းမၢၵ်ႇႁိၼ် ဝၼ်းမိူဝ်ႈၼႆႉ ၽြႃးထမ်ႇမသၸ်ႉၸႃႇၼႆႉ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူၼ်း မႃးဢဝ်ၵုသူဝ်ႇ မႃးဢဝ်ၵုသူဝ်ႇ ၸွမ်းၶူးဝႃးပေႃႈႁဝ်း ၸွမ်းၸဝ်ႈတႃႇၼလူင်ၶဝ် ဢသီႇၸေႇၶဝ် တိုၼ်းမုၵ်ႉၸုမ်းၶဝ်ၸဝ်ႈ ဝၼ်းၸီႇဝၼ်းၼေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း မႃးႁဵတ်းၵၢၼ်ၵုသူဝ်ႇ ၼႆႉမၼ်းငၢႆႈၶႃႈ။ တႄႉလဵဝ် မႃးႁဵတ်းၵၢၼ်ၵုသူဝ်ႇၼႆႉ ႁဝ်းတေလႆႈပဵၼ်ၵၢၼ်ၵုသူဝ်ႇၼၼ်ႉ ႁဝ်းမႃးၸွႆႈၵၼ်ၼေႃႈ။ ႁဝ်းၶႃႈ ၽၢႆႇၶူဝ်းသူပ်း ပေႃးမႃးႁဵတ်းၶူဝ်းသူပ်းၼႆႉၼေႃႈ လႆႈမႃးၸွႆႈၵၼ် ပိုၼ်ၽၢဝ်ႇ သေႃႇသူၼ်း ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း တေလႆႈႁူမ်ႈလူႇႁူမ်ႈတၢၼ်းၸွမ်းၵၼ်။ ၵၢၼ်ၵုသူဝ်ႇၼႆႉ ပေႃးႁဝ်းလႆႈမႃးႁဵတ်းၼေႃႈ တေႃႈလဵဝ်ၼႆႉၵေႃႈ ပေႃးဝၼ်းယဝ်ႉမႃး ႁဝ်းတေလႆႈဝႃႈၸိူင်ႉႁိုဝ်ၼႆ မိူဝ်ႈၵွၼ်ႇပိူၼ်ႈမႃးၵဵပ်းမၢၵ်ႇႁိၼ်ၵေႃႈ ယင်းလႆႈမႃးၵဵပ်းသႂ်ႇလူး လႆႈမႃးၵဵပ်းမၢၵ်ႇႁိၼ်သႂ်ႇလူးၼႆ။ ဢၼ်ၼႆႉႁဝ်းပဵၼ်တီႈမၢႆတွင်းႁဝ်းၶႃႈ လႆႈပဵၼ်ၵၢၼ်ၵုသူဝ်ႇၸွမ်းၵၼ် ၵူႈၵေႃႉၵူႈၵူၼ်း ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် တေလႆႈႁၼ်ၸွမ်းၵၼ် လႆႈလူႇလႆႈတၢၼ်းၸွမ်းၵၼ်ၼႃႇ။ ဢဝ်ၸေႇတၼႃႇ ပေႃႈမႄႈပီႈၼွင်ႉၶဝ် ၶႂ်ႈလူႇတၢၼ်းတၢင်းၵေႃႈလႆႈ ၶႂ်ႈလူႇတၢၼ်း တီႈထမ်ႇမသၸ်ႉၸႃႇၼႆႉၵေႃႈလႆႈၼႆၶႃႈၼေႃႈ။ ႁဝ်းၵေႃႈ ပိူဝ်ႈဝႃႈ ပေႃးဝႃႈ ပေႃႈႁဝ်းၵေႃႈ ၶႂ်ႈႁႂ်ႈၵူၼ်းၼႂ်းဝၢၼ်ႈၼႂ်းမိူင်းႁဝ်း ၼႂ်းမိူင်းမၢၼ်ႈ မိူင်းထႆး မိူင်းတႆးႁဝ်းၼၼ်ႉ လႆႈၵႂႃႇၵႆၼႆၶႃႈၼေႃႈ၊ လႆႈၵႂႃႇၵႆလႄႈ ၸင်ႇၵွႆႈမႃးဢွၼ်ႁူဝ်ထူဝ်းၼႃႈ ႁႂ်ႈမႃးၸွႆႈၵၼ်ႁဵတ်းၵၢၼ်ၵုသူဝ်ႇ ဝၼ်းမိူဝ်ႈၼႆႉၼႆၶႃႈ။ ၵူၼ်းၵေႃႈၼမ်တႄႉတႄႉၶႃႈၼေႃႈ။ တႄႇလဵဝ်ၵေႃႈ ႁႃ 9 မူင်းၵူၺ်း ၾူၼ်ၵေႃႈဢမ်ႇတူၵ်း လႅတ်ႇၵေႃႈဢမ်ႇဢွၵ်ႇၶႃႈ။ ဝၼ်းမိူဝ်ႈၼႆႉ ပေႃးလီၼႃႇ ဢႃႇၵၢတ်ႇၵေႃႈလီၼႆၶႃႈၼေႃႈ။ ၼႆၶႃႈ ၶႅမ်ႉလႅပ်ႈၼႃႇၶႃႈ ဝၼ်းမိူဝ်ႈၼႆႉၼေႃႈ။ မွၵ်ႇၽၢၵ်ႇၶဝ်ႈဝၼ်းၵေႃႈယဝ်ႉဢေႃႈၶႃႈၼေႃႈ။ တေလႆႈထူမ်တီႈလႂ်ၼႆ တေလႆႈထူမ်ပဵင်းပဵင်း ၼႂ်းဢၼ်ၼႆႉၵေႃႈၶႃႈ။ ပေႃးဝႃႈ သြႃႇမၼ်းမီး 20 30 ၵေႃႉ မၼ်းတဵမ်လႆႈၼႆၶႃႈၼေႃႈ။ ၼႆႉၵေႃႈ ယွၼ်းႁူမ်ၸူမ်း ယွၼ်းပေႃႈမႄႈပီႈၼွင်ႉၶဝ် လႆႈမႃးဢဝ်ၵၢၼ်ၵုသူဝ်ႇၼႆၵေႃႈ ႁဝ်းၶႃႈ ပဵၼ်ပုပ်ႉပၵၼႆၵေႃႈ ယိၼ်းၸူမ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ဢၼ်လႆႈမႃးႁူမ်ႈလူႇႁူမ်ႈတၢၼ်းၵေႃႈလီ လႆႈမႃးဢဝ်ဢဵၼ်ဢဝ်ႁႅင်း လႆႈမႃးလဵင်ႉၶဝ်ႈသဵၼ်ႈၶဝ်ႈသွႆး ၼမ်ႉသူမ်ႈၼမ်ႉဝၢၼ်ၼႆၵေႃႈ ယိၼ်းၸူမ်း သႃႇထု ဢၼုမေႃးတၼႃး ႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင် တီႈမႃးၵႃႉၶိုၼ်ႈ ႁႂ်ႈပဵၼ်သထေးသထေး ၵိၼ်ယႂ်ႇတူၵ်းယုၵ်း ၵႂႃႇယွမ်း ၵိၼ်ယႂ်ႇသမ်ႉတၢၼ်း ယႂ်ႇသဵင်ႈ ၵိၼ်လိူင်ႇၵႃႈလိူင်ႇ ၵႂႃႇဝၼ်းတၢင်းမိူဝ်းၼႃႈ ၵူႈၵေႃႉၵူႈၵူၼ်း ၵူႈၶုၼ်ၼၢင်း သႃႇထု သႃႇထုၶႃႈ။